ၼႆႉၶႃႈ ၼမ်ႉမၼ်းၵေႃႈမႆႈၼႃႇယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးၶူဝ်ႈၵၼ်ယဝ်ႉၼႆၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈၶႄႉၶႄႉၼႆႉ မၼ်းတေဢမ်ႇလႆႈၸပ်းၵၼ်ၼႆၶႃႈၼေႃႈ။ ၽႂ်လႆႈၵဵဝ်ႇၵိၼ် လႄႈမၵ်ႉၼႆၵေႃႈ ႁဵတ်းၵိၼ်ၸၢမ်းတူၺ်းလႆႈၼႆၶႃႈၼေႃႈ။ ႁဵတ်းငၢႆႈငၢႆႈ ၼႆႉၵေႃႈ လူင်းတိုၼ်းၼႃႈလၢင်း ႁႃတွင်ႇပႂ်ႉ 20 ဝၢတ်ႇဝႆႉၼႆၶႃႈၼေႃႈ။ လႄႈၵေႃႈ ငႃးမၼ်းထႅင်ႈ 10 ဝၢတ်ႇၼႃႇ။ တေပဵၼ်မဵတ်ႉငႃးမၼ်းၼႆၶႃႈၼေႃႈ၊ ဢမ်ႇၸႂ်ႈမၢၵ်ႇၽိတ်ႉၶႃႈၼႃႇ၊ ယႃႇပေႁူၺ်ႇမၢၵ်ႇၽိတ်ႉၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶႃႈ ၸၢႆးၶိူဝ်းထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယူႇလၢႆလၢႆ မီး ပဵၼ်ဝၼ်းလိုဝ်ႈၵၢၼ်ၼႆလႄႈ မိူဝ်ႈၼႆႉၵေႃႈ ၶႃႈတေမႃးႁဵတ်း တေၸၢမ်းမႃးႁဵတ်း မၢၵ်ႇၽိတ်ႉလုင်းၼုမ်ႇၵိၼ်ၶွႆၼႆၶႃႈၼေႃႈ။ မၢၵ်ႇၽိတ်ႉလုင်းၼုမ်ႇၵိၼ်ၶွႆ တီႈဢၼ်လုင်းၼုမ်ႇၵိၼ်ၶွႆ ႁဵတ်းဢွၵ်ႇမႃးၼၼ်ႉၶႃႈ ၼႆၶႃႈၼေႃႈ။ ဢၼ်ထႆးၶဝ်ၵေႃႈ တေႁွင်ႉဝႃႈ ၶၼူမ်ၽိတ်ႉၼႆၶႃႈၼေႃႈ။ ၶၼူမ်မၢၵ်ႇၽိတ်ႉ ၶမုၼ်းမၢၵ်ႇၽိတ်ႉ ၼႆဝႃႈၼၼ်ႉၶႃႈၼေႃႈ။ မၢၵ်ႇၽိတ်ႉလုင်းၼုမ်ႇၵိၼ်ၶွႆ မၢၵ်ႇၽိတ်ႉမၼ်းတေဢမ်ႇၽဵတ်းၼႆၶႃႈၼေႃႈ။ လႄႈၵေႃႈ ၵိရိယႃႇမၼ်း မီးဢီႈသင်လၢႆလၢႆ ၶႃႈတေသႂ်ႇဢီႈသင်လၢႆလၢႆ ဢၼ်ဝႃႈၼၼ်ႉ မႃးတူၺ်းၸွမ်းၵၼ်ၶႃႈၼႃႈၶႃႈ။ ထီႉၼိုင်ႈၵေႃႈ တေပဵၼ်မၢၵ်ႇၽိတ်ႉၼႆၶႃႈၼေႃႈ။ မၢၵ်ႇၽိတ်ႉၼၼ်ႉၵေႃႈ မၢၵ်ႇၽဵတ်းၼႆၶႃႈၼေႃႈ။ မၢၵ်ႇၽဵတ်း မၢၵ်ႇၽိတ်ႉႁႅင်ႈၼႆၶႃႈၼေႃႈ။ ၼႆၶႃႈ ၶႃႈတေဢဝ်ၸၢၼ်ႈၼႆႉၼႆၶႃႈၼေႃႈ။ ၼႆၶႃႈ မၢၵ်ႇၽိတ်ႉႁႅင်ႈ ၵေႃႈယဝ်ႉၵေႃႈ ငႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ငႃးၶၢဝ်ၼႆၶႃႈၼေႃႈ။ လႄႈၵေႃႈ ဢၼ်ၼၼ်ႉၵေႃႈ ပဵၼ်ၽွင်ၶဝ်ႈၼႆၶႃႈ၊ ၽွင်ၶဝ်ႈၸဝ်ႈၼႆၶႃႈၼေႃႈ။ လႄႈၵေႃႈ မီးၵိမ်းႁႆးၼႆၶႃႈၼေႃႈ။ ၼႆၶႃႈ မီးသီႇမဵဝ်းၼႆၵူၺ်းၼႆၶႃႈၼေႃႈ။ ၶႃႈတေၸႂ်ႉသီႇမဵဝ်းၼႆၵူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈတေမႃးတတ်းမၢၵ်ႇၽိတ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်မၢၵ်ႇၽိတ်ႉႁႅင်ႈၼႆၶႃႈၼေႃႈ။ ႁဝ်းၶႃႈ မဵတ်ႉမၼ်းၼႆႉ ပိူၼ်ႈတေဢမ်ႇဢဝ်ၼႆၶႃႈၼေႃႈ။ ႁဝ်းၶႃႈတေတတ်းဢွၵ်ႇၼႆၶႃႈၼေႃႈ။ တေတတ်း ၼၼ်ႉၵေႃႈ တတ်းပဵၼ်ၼိုင်ႈလုၵ်ႈၼႆႉ တတ်းပဵၼ်သွင်ပွတ်းၵေႃႈလႆႈၼႆၶႃႈၼေႃႈ။ ၼႆၶႃႈ ပေႃးတတ်းဢၼ်ၼႆႉၼႆၶႃႈ မဵတ်ႉမၼ်းတေဢွၵ်ႇၼႆၶႃႈၼေႃႈ။ သင်ဝႃႈပဵၼ်မၢၵ်ႇၽိတ်ႉလိပ်းဢေႃႈၼႆၸိုင် မဵတ်ႉမၼ်းတေၸပ်း မၼ်းတေဢဝ်ဢွၵ်ႇယၢပ်ႇၼႆၶႃႈၼေႃႈ။ ၵေႃႈၸႂ်ႉမၢၵ်ႇၽိတ်ႉႁႅင်ႈၼႆႉ မၼ်းတေငၢႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၵိမ်းႁႆးမၼ်းၵေႃႈ လဵၵ်ႉၵႂႃႇဢိတ်းၼိုင်ႈ တတ်းယၢပ်ႇဢိတ်းဢိတ်းၼႆၶႃႈၼေႃႈ။ ဢူဝ်ႈ ၸွၵ်းၵႃႈၵႆၼႃႇ။ လႅပ်ႈတေၽဵတ်းၼႃႇၼႆၶႃႈၼေႃႈ။ ဢၢႆမၢၵ်ႇၽိတ်ႉမၼ်းၵေႃႈ ၶႂ်ႈၶဝ်ႈၶူႈၼင်ယဝ်ႉၼႃႇ။ ၶူႈၼင်ၵေႃႈၶၼ်ၼႃႇ။ ၵၢၼ်မၼ်းၼႆႉၵေႃႈ ႁဝ်းၶႃႈဢမ်ႇဢဝ်ပႃးၼႆၵေႃႈ ၵၢၼ်မၢၵ်ႇၽိတ်ႉမၼ်းၼႆႉၼႆၶႃႈၼေႃႈ။ ႁဝ်းၶႃႈ လွၵ်းလၢႆးမၼ်းတေႁဵတ်းႁိုဝ်လၢႆလၢႆ ဢၼ်ဝႃႈၼၼ်ႉ မႃးႁဵတ်းထူၺ်ႈ မႃးတူၺ်းႁႂ်ႈယဝ်ႉၼႆၶႃႈၼေႃႈ ဝႃႈမၼ်းတေမီးလွၵ်းလၢႆးၸိူင်ႉႁိုဝ် ယဝ်ႉၵေႃႈ ႁဵတ်းသင်လႄႈ မၢၵ်ႇၽိတ်ႉမၼ်းဢမ်ႇၽဵတ်းၼႆၶႃႈၼေႃႈ။ ၵိၼ်ယဝ်ႉၵေႃႈ မၼ်းဢမ်ႇၽဵတ်းၼႆၶႃႈၼေႃႈ။ ၶႃႈမႃးႁဵတ်းၸွမ်းၵၼ် ဢၼ်ၼႆႉၵေႃႈ သင်ဝႃႈတူၺ်းယဝ်ႉ မၼ်းၵေႃႈတေႁဵတ်းလႆႈၵမ်းလဵဝ်ၼႆၶႃႈၼေႃႈ။ တူၺ်းသုတ်းယဝ်ႉၵေႃႈ ၶႂ်ႈႁဵတ်းၵိၼ်ၵေႃႈ ႁဵတ်းၸွမ်းလႆႈၵမ်းလဵဝ်ၼႆၶႃႈၼေႃႈ။ မၼ်းၵေႃႈဢမ်ႇပေႃးပိူင်ႈၵၼ်တင်းတီႈဢၼ်ႁဝ်းၶႃႈႁဵတ်း ဢၢႆႈၶၢင်ပွင်းၼႆၶႃႈၼေႃႈ။ မၼ်းၵေႃႈဢမ်ႇပေႃးပိူင်ႈၵၼ်ၼင်ႇၵဝ်ႇၼႆၶႃႈၼေႃႈ။ လၢႆးၶူဝ်လၢႆးသင်မၼ်းတႄႉ တႄႇဝႃႈ ဢၼ်ၼႆႉတႄႉ ၶႃႈတေႁဵတ်းပဵၼ်ဢရသႃႇယူဝ်းယူဝ်းၵူၺ်းၼႆၶႃႈၼေႃႈ။ ဢရသႃႇယူဝ်းယူဝ်းၵူၺ်းၼႆၶႃႈၼေႃႈ။ တေႁဵတ်းပႅပ်ႇယူဝ်းယူဝ်းၵူၺ်းၼႆၶႃႈ။ ၶႃႈဢမ်ႇလႆႈသႂ်ႇ မၼ်းၵေႃႈတေမီးဢရသႃႇ တူမ်ႈယမ်းၼႆႉ ပႃႇပီႇၶိဝ်းၼႆႉ သပၢႆႇသီႇၼႆႉ ၼႆၶႃႈၼေႃႈ။ သပၢႆႇသီႇမၼ်းၵေႃႈ ၶႂ်ႈမိူၼ်ၼင်ႇမၢၵ်ႇၽိတ်ႉၵူၺ်းလႄႈၼေႃႈ။ မၢၵ်ႇၽိတ်ႉၵူၺ်းၼႃႇ ပျေႃႇၽဵတ်း လႄႈၵေႃႈ ၸဵမ်ၸဵမ်ဝၢၼ်ဝၢၼ်ၼၼ်ႉၶႃႈၼေႃႈ သပၢႆႇသီႇၵၼ်ၼေႃႈ။ ၼၼ်ႉၵေႃႈ ဢိၵ်ႇၶၢႆႉၶၢႆႉ ဢၢႆႈပႅပ်ႇ ၽဵတ်း ၽဵတ်းၵေႃႈ မၢၵ်ႇၽိတ်ႉမၼ်းၽဵတ်းယူႇယဝ်ႉ ႁဝ်းဢမ်ႇတွင်ႈသႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇမၢၵ်ႇၽိတ်ႉ ယဝ်ႉၵေႃႈ တေသႂ်ႇၵိူဝ်ၽွင်ဝၢၼ်ၵူၺ်းၼႆၶႃႈၼေႃႈ။ ၵေႃႈ တတ်းယၢပ်ႇယူႇဢိတ်းဢိတ်းၼႆၶႃႈၼေႃႈ။ သင်ဝႃႈ ၵိမ်းႁႆးၽၢႆ ၵိမ်းႁႆးယႂ်ႇၵေႃႈ တေတတ်းငၢႆႈယူႇၼႆၶႃႈၼေႃႈ။ မၢၵ်ႇၽိတ်ႉ ဢၢႆႈတီႈၶႃႈသိုဝ်ႉမႃးၼႆႉ ၶႃႈသိုဝ်ႉမႃးၼႂ်းၵၢတ်ႇၵူၺ်းၼႆၶႃႈၼေႃႈ။ ၶႃႈသိုဝ်ႉမႃး တႃႇငိုၼ်း 5 တွင်ႇၵူၺ်းၼႆၶႃႈၼေႃႈ။ တႃႇငိုၼ်း 5 တွင်ႇ ပေႃးပဵၼ်မိူင်းႁဝ်းတႄႉၵေႃႈ တေဢမ်ႇထိုင်လႆႈၼင်ႇၵဝ်ႇၼႆၶႃႈၼေႃႈ။ တီႈဢၼ်ၶဝ်ႁဵတ်းၶၢႆၼႃႇ မၼ်းတေလႆႈၼမ်ႉမျၢတ်ႈမၼ်းၼမ်ယူႇၼႆၶႃႈၼေႃႈ။ တႄႇဝႃႈ တီႈဢၼ်ၵႃႈမၼ်းၵေႃႈ တေပဵၼ်ငႃးၼႆၶႃႈၼေႃႈ။ ၵေႃႈယဝ်ႉၵေႃႈ မၼ်းၵေႃႈတေႁဵတ်းယၢပ်ႇဢိတ်းဢိတ်း ၸႂ်ႉၶၢဝ်းယၢမ်းမၼ်းဢိတ်းဢိတ်းၼႆၶႃႈၼေႃႈ။ ဝူၼ်ႉဝႃႈ မၢၵ်ႇၽိတ်ႉတႄႉ တေဢမ်ႇၵႃႈၼႆၶႃႈၼေႃႈ။ တႄႇမၼ်းတေယၢပ်ႇတီႈႁဝ်းႁဵတ်းမၼ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႆၵေႃႈ တေလႆႈမႃးတတ်း တေလႆႈမႃးႁႆး ဢဝ်မဵတ်ႉမၼ်းဢွၵ်ႇ ၵေႃႈယဝ်ႉၵေႃႈ တေလႆႈႁဵတ်း ယႃႇႁႂ်ႈမၼ်းၽဵတ်းၼႆၶႃႈၼေႃႈ။ တေလႆႈႁဵတ်းႁိုဝ် ဢၼ်ဝႃႈၼၼ်ႉ မႃးတူၺ်းၸွမ်းၵၼ် ႁႂ်ႈပေႃးသုတ်းၼႆၶႃႈၼေႃႈ။ သင်ဝႃႈတူၺ်းသုတ်းယဝ်ႉၼႆ ၽႂ်လႂ်ၶႂ်ႈႁဵတ်းၶၢႆၵေႃႈ ဝူၼ်ႉဝႃႈႁဵတ်းလႆႈၸွမ်းၵမ်းလဵဝ်ၼႆၶႃႈၼေႃႈ။ ၶႃႈ ဢၼ်ၼႆႉ ၶႃႈၵေႃႈႁဵတ်းပွၵ်ႈၵွၼ်ႇတၢင်းသုတ်းၵူၺ်းၼႆၶႃႈၼေႃႈ။ တႄႇဝႃႈႁၼ်ပိူၼ်ႈႁဵတ်းၵေႃႈ ဢမ်ႇလႅပ်ႈယၢပ်ႇၼင်ႇၵဝ်ႇ မၼ်းၵေႃႈႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ တေပိူင်ႈၵၼ်ၵေႃႈ ဢရသႃႇမၼ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈၵေႃႈႁဵတ်း ဢရသႃႇပႅပ်ႇထမ်ႇမတႃႇ ထမ်ႇမတႃႇၵူၺ်းၼႆၶႃႈၼေႃႈ။ ၼႆၶႃႈ ပေႃးဝႃႈ သင်ဝႃႈပဵၼ်မၢၵ်ႇၽိတ်ႉႁႅင်ႈ ပေႃးဝႃႈၼႆၸိုင်ၼႆၶႃႈ ပေႃးဝႃႈႁဝ်းၶႃႈတတ်းယဝ်ႉၼႆ ၼၼ်ႉၼႆၶႃႈ မဵတ်ႉမၼ်းၼႆႉ တေဢွၵ်ႇမႃးၵမ်းလဵဝ်ၼႆ ဢွၵ်ႇမႃးငၢႆႈၼႆၶႃႈ ႁဝ်းၶႃႈၵေႃႈတေဢဝ်ပႅတ်ႈယၢပ်ႇၼႆၶႃႈၼေႃႈ။ သင်ဝႃႈပဵၼ်မၢၵ်ႇၽိတ်ႉလိပ်း ပေႃးဝႃႈၸိူင်ႉၼႆၸိုင် မၼ်းတေဢဝ်ဢွၵ်ႇယၢပ်ႇတႄႉတႄႉၼႆၶႃႈၼေႃႈ။ ၵမ်ႈၽွင်ႈၽွင်ႈ ၵမ်ႈၼမ်ၼမ် တီႈပိူၼ်ႈႁဵတ်းၼႄၼႂ်းယူႇထုပ်ႉဢႃႈ ပိူၼ်ႈႁဵတ်း ပိူၼ်ႈၵူဝ်ႁဝ်းယိူင်ႈပိူၼ်ႈ ပိူၼ်ႈၵူဝ်ႁဝ်းႁဵတ်းယိူင်ႈပိူၼ်ႈ ပိူၼ်ႈၵူဝ်ႁဝ်းႁဵတ်းၶၢႆၸိူင်ႉပိူၼ်ႈၼႆလႄႈ ၶဝ်ဢဝ်မၢၵ်ႇၽိတ်ႉလိပ်းၼႆၶႃႈၼေႃႈ ၶဝ်ဢဝ်မၢၵ်ႇၽိတ်ႉလိပ်း မႃးတတ်း မႃးသွႆးသေၵေႃႈ ဢဝ်မဵတ်ႉမၼ်းဢွၵ်ႇၼႆၶႃႈၼေႃႈ။ တီႈတႄႉၼႆႉ မၼ်းဢမ်ႇၸႂ်ႈၼႆၶႃႈၼေႃႈ။ ၶဝ်တေၸႂ်ႉမၢၵ်ႇၽိတ်ႉႁႅင်ႈၼႆၶႃႈၼေႃႈ။ မၢၵ်ႇၽိတ်ႉလိပ်းၼႆႉ မၼ်းတေလႆႈၸႂ်ႉၶၢဝ်းယၢမ်းႁိုင်လိူဝ်သေမၢၵ်ႇၽိတ်ႉႁႅင်ႈၼႆၶႃႈၼေႃႈ။ မၼ်းတေၵႅၼ်ႇယူႇ တေတတ်း တေဢဝ်ၵိမ်းႁႆးတတ်းၼႆၵေႃႈ မၼ်းတေတတ်းယၢပ်ႇၼႆၶႃႈၼေႃႈ။ တေသွႆးမၼ်းၵေႃႈ သွႆးယၢပ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ သွႆးၶၢဝ်းၼႃႇ မၼ်းၵေႃႈသမ်ႉတေဢမ်ႇလီၼႆၶႃႈ။ ၼၼ်ႉၵေႃႈ ႁဵတ်းၼိုင်ႈလုၵ်ႈၵေႃႈ ႁဵတ်းပဵၼ်သွင်ပွတ်းၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၵေႃႈ ပေႃးသွႆးယဝ်ႉၵေႃႈ မဵတ်ႉမၼ်းၵေႃႈ ဢွၵ်ႇမူတ်းယဝ်ႉၼႆၶႃႈၼေႃႈ။ သင်ဝႃႈပဵၼ်မၢၵ်ႇၽိတ်ႉလိပ်းၼႆ မဵတ်ႉမၼ်းတိုၵ်ႉၸပ်းယူႇ မၼ်းတေဢဝ်ဢွၵ်ႇယၢပ်ႇၼႃႇၼႆၶႃႈၼေႃႈ။ ၶႃႈ ၼႆႉၶႃႈ ပေႃးဝႃႈသိုဝ်ႉၵိၼ်လႆႈၼႆႉၼိုင်ႈၼႆႉ ဢမ်ႇႁူႉဝႃႈ တေတူၵ်းၵႃႈႁိုဝ်ၵေႃႈ ဢမ်ႇႁူႉၼေႃႈ။ ဢေႃႈၶႃႈ ၼႆႉၶႃႈၼႃႈ ၼႆႉၶႃႈ မၢၵ်ႇၽိတ်ႉႁဝ်းၶႃႈ ဢၼ်ၼႆႉ ဢဝ်မဵတ်ႉမၼ်းဢွၵ်ႇယဝ်ႉၼႆၶႃႈၼေႃႈ။ ဢဝ်မဵတ်ႉ ဢဝ်ႁူၺ်ႇမၢၵ်ႇၽိတ်ႉမၼ်းဢွၵ်ႇယဝ်ႉၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ မဵတ်ႉမၼ်း ႁူၺ်ႇမၼ်း တီႈႁဝ်းဢဝ်ဢွၵ်ႇၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ မၢၵ်ႇၽိတ်ႉ တႃႇငိုၼ်း 20 ဝၢတ်ႇၵူၺ်းၼႆၶႃႈၼေႃႈ။ တႃႇငိုၼ်း 5 တွင်ႇၵူၺ်းၼႆၶႃႈၼေႃႈ။ ငိုၼ်းထႆး 5 တွင်ႇၼႆၶႃႈ လႄႈ မဵတ်ႉၼႆႉၼိုင်ႈၼႆၶႃႈ။ ဢၼ်ၼႆႉပဵၼ်မဵတ်ႉမၼ်း ဢၼ်ၼႆႉၵေႃႈပဵၼ်မၢၵ်ႇၽိတ်ႉ ပဵၼ်လုၵ်ႈမၼ်းၼႆၶႃႈ တီႈႁဝ်းတတ်းမႃးၵႆႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးႁဵတ်းတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈသွႆးမၢၵ်ႇၽိတ်ႉယဝ်ႉယဝ်ႉၵေႃႈ ႁဝ်းၶႃႈမႃးတူမ်ႈၼမ်ႉမႆႈၸိူင်ႉၼႆၼႆၶႃႈၼေႃႈ။ တူမ်ႈဝႆႉတႃႇသွင်မေႃႈၼႆၶႃႈၼေႃႈ။ ႁဝ်းၶႃႈတေဢဝ်မၢၵ်ႇၽိတ်ႉ တီႈဢၼ်ႁဝ်းႁႆးယဝ်ႉ ႁဝ်းတေမႃးတူမ်ႈၼမ်ႉမႆႈတႃႇသၢမ်ၼမ်ႉၼႆၶႃႈၼေႃႈ။ တူမ်ႈၼမ်ႉမႆႈယဝ်ႉယဝ်ႉၵေႃႈ တႃႇသၢမ်ၼမ်ႉပႆယဝ်ႉၵေႃႈ ႁဝ်းၸင်ႇပႆမႃးၶူဝ်ႈၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉ မေႃႈၼႆႉၵေႃႈ ၶႃႈတူမ်ႈယဝ်ႉၼႆၶႃႈၼေႃႈ။ ၼႂ်းၼမ်ႉႁဝ်းၼႆႉၵေႃႈ ႁဝ်းၶႃႈတေသႂ်ႇၵိူဝ်ၼႆၶႃႈၼေႃႈ။ ၼင်ႇႁိုဝ်ဢၢႆမၢၵ်ႇၽိတ်ႉမၼ်းတေဢွၵ်ႇလီဢိတ်းၼိုင်ႈၼႆၶႃႈၼေႃႈ။ တေသႂ်ႇၵိူဝ်ဢိတ်းၼိုင်ႈၼႆၶႃႈၼေႃႈ။ သႂ်ႇၵိူဝ်သေ ပေႃးၼမ်ႉမၼ်းမႆႈ ၼမ်ႉမၼ်းလိူတ်ႇယဝ်ႉၵေႃႈ ႁဝ်းၶႃႈဢဝ်မၢၵ်ႇၽိတ်ႉမႃးသႂ်ႇၼႆၶႃႈၼေႃႈ။ ႁဝ်းၶႃႈတေတူမ်ႈဝႆႉၼႆၵေႃႈ ၶႃႈတေတူမ်ႈဝႆႉလႆႈမွၵ်ႈ 2 မိၼိတ်ႉၵူၺ်းၼႆၶႃႈၼေႃႈ။ ၼႆၶႃႈ ၼမ်ႉမၢၵ်ႇၽိတ်ႉမူတ်းလႅင်ၼႃႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶီႈမုၵ်ႈလႆမူတ်းယဝ်ႉၼႆၶႃႈ။ လႄႈ ၼႂ်းႁွင်ႈၼႆႉတႄႉ ပဵၼ်ဢၢႆမၢၵ်ႇၽိတ်ႉလၢႆလၢႆယဝ်ႉၶႃႈ။ လႄႈ မၼ်းၽဵတ်းၼၼ်ႉၼႃႇ ၼႆၶႃႈ။ ပေႃးၼမ်ႉမၢၵ်ႇၽဵတ်ႉမၼ်းဢွၵ်ႇၼမ်ယဝ်ႉၼႆ ၶႃႈတေၶၢႆႉမႃးသႂ်ႇမေႃႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေတူမ်ႈၼမ်ႉမႆႈဝႆႉထႅင်ႈတႃႇမေႃႈၼႆႉ။ ပေႃးယဝ်ႉသႂ်ႇမေႃႈၼၼ်ႉယဝ်ႉၵေႃႈ တေၶိုၼ်းၶၢႆႉမႃးသႂ်ႇမေႃႈၼႆႉ တေတူမ်ႈတႃႇသၢမ်ပွၵ်ႈၼႆၶႃႈၼေႃႈ၊ သၢမ်မေႃႈၼႆၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇၽဵတ်းၼႆၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇၽဵတ်း တေတူမ်ႈတႃႇသၢမ်ပွၵ်ႈၼႆၶႃႈၼေႃႈ။ ၵေႃႈၼႆၶႃႈ။ လႃႈလႃႈ ဢၼ်ၼႆႉၵေႃႈ ႁဝ်းၶႃႈတူမ်ႈမႃးသၢမ်ၼမ်ႉယဝ်ႉၼႆၶႃႈၼႃႇ။ ၼႆႉၶႃႈ ၼမ်ႉတေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ ၼမ်ႉထီႉသၢမ်ယဝ်ႉၼႆၶႃႈၼေႃႈ။ တူမ်ႈသၢမ်မေႃႈ ဢၼ်ၼႆႉၶႃႈ တူမ်ႈသၢမ်ၼမ်ႉယဝ်ႉၼႆၶႃႈၼေႃႈ။ ဢမ်ႇႁူႉဝႃႈ ၸွင်ႇမၼ်းတိုၵ်ႉၽဵတ်းယူႇႁႃႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ၼမ်ႉမၢၵ်ႇၽဵတ်ႉတႄႉ တိုၵ်ႉလႅင်ယူႇၼႆၶႃႈၼေႃႈ။ တႄႇဝႃႈ ၶႅၼ်းလိူဝ်သေမိူဝ်ႈၵႆႈယူႇၼႆၶႃႈၼေႃႈ။ မိူဝ်ႈၵႆႈၼႆႉ မၼ်းတေလႅင်လိူဝ်သေၼႆႉၼႆၶႃႈၼေႃႈ။ လူဝ်ႇ ဢၢႆမၢၵ်ႇၽဵတ်ႉမၼ်းၵႅမ်ႈၼႃႇၶႃႈ။ ၶူၼ်ၼင်ပေႃးတၼ်မူတ်းယဝ်ႉၶႃႈ။ ၶီႈမုၵ်ႉၵေႃႈ ပေႃးယွႆႉပေႃးလႆယဝ်ႉၶႃႈ မိူဝ်ႈလဵဝ်ၼႆႉ။ လႃႈ ၼႆႉ ၼမ်ႉထီႉသၢမ်ယဝ်ႉၶႃႈ။ ၵမ်းၼိုင်ႈၵေႃႈ ၶႃႈတေပူင်ယဝ်ႉၼႆၶႃႈၼေႃႈ။ လႆႈဢမ်ႇလႆႈၵေႃႈ ဢမ်ႇႁူႉၶႃႈ။ ပေႃးယဝ်ႉၶႃႈ။ ၼႆႉ ၼမ်ႉထီႉသၢမ်ယဝ်ႉၶႃႈ။ ၼႆႉၵေႃႈ တေမႃးလၢင်ႉၼမ်ႉၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ၵူဝ်မၼ်းတိုၵ်ႉၽဵတ်းယူႇၼႆၶႃႈၼေႃႈ။ တေလၢင်ႉပႅတ်ႈၵွၼ်ႇၼႆၶႃႈၼေႃႈ။ လၢင်ႉၼမ်ႉလိပ်းၵွၼ်ႇၼႆၶႃႈၼေႃႈ။ လၢင်ႉယဝ်ႉယဝ်ႉၵေႃႈ ႁဝ်းၶႃႈတေဝၢင်းဝႆႉၵမ်းၼိုင်ႈ ႁႂ်ႈမၼ်းႁႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၼႆၶႃႈ ႁႂ်ႈမၼ်းႁႅင်ႈဢိတ်းၼိုင်ႈ။ ပေႃးဝႃႈမၼ်းႁႅင်ႈဢိတ်းယဝ်ႉၼႆ ႁဝ်းၶႃႈၸင်ႇၵွႆႈမႃးၶူဝ်ႈၼႆၶႃႈၼေႃႈ။ လူဝ်ႇ ၶီႈမုၵ်ႉလႆမူတ်းယဝ်ႉ မၼ်းၽဵတ်းဢၢႆ မၢၵ်ႇၽဵတ်းၼႆႉၵေႃႈ လူဝ်ႇ ၼႆၶႃႈ။ ဢေႃႈၶႃႈ ၼႆၶႃႈ ၵမ်းၼႆႉ ႁဝ်းၶႃႈၵေႃႈ တူမ်ႈယဝ်ႉယဝ်ႉၼႆၶႃႈၼေႃႈ။ တူမ်ႈယဝ်ႉယဝ်ႉ ၼမ်ႉမၼ်းၵေႃႈ ၼႆၶႃႈ ႁဝ်းၶႃႈ ယူတ်းၼမ်ႉမၼ်းဝႆႉၵမ်းဢွၼ်ႇၼိုင်ႈယဝ်ႉၼႆၶႃႈၼေႃႈ။ တႄႇဝႃႈ မၼ်းၵေႃႈ ပႆႇႁႅင်ႈတႄႉတႄႉၼင်ႇၵဝ်ႇ။ တႄႇဝႃႈ ပေႃးဝႃႈမၼ်းႁႅင်ႈၼႃႇ မၼ်း ၽွင်ၶဝ်ႈမၼ်းတေဢမ်ႇၸပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႁႅင်ႈဢိတ်းဢိတ်းၵူၺ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈ တေဢဝ်မႃးသႂ်ႇၼႂ်းဝၢၼ်ႇၵၼ် ယဝ်ႉၵေႃႈ တေသႂ်ႇပႅင်ႈမၼ်းၼႆၶႃႈ ၼႆၶႃႈ။ ႁဝ်းၶႃႈတေသႂ်ႇၽွင်ၶဝ်ႈၶူဝ်ႈမၼ်းၼႆၶႃႈၼေႃႈ။ ၼႆၶႃႈ။ ၽွင်ၶဝ်ႈၸဝ်ႈ ဢၼ်ၼႆႉၵေႃႈ တေပဵၼ်ငႃးၶၢဝ်ၼႆၶႃႈၼေႃႈ။ မၼ်းမီးၵိူဝ် မီးၽွင်ဝၢၼ် တေသႂ်ႇၼႆႉၼိုင်ႈၵူၺ်းၼႆၶႃႈ။ ႁဵတ်းငၢႆႈငၢႆႈၵူၺ်းၼႆၶႃႈၼေႃႈ။ သႂ်ႇၼႆႉၼိုင်ႈၵူၺ်းၼႆၶႃႈ။ သႂ်ႇၽႂ်လႄႈ ၵျိူၵ်ႈဢီႈသင်ၼႆၵေႃႈ ဝႃႈတေပဵၼ်သပၢႆႇသီႇၼႆ ၼၼ်ႉဝႃႈ တူမ်ႈယမ်းၼႆ ပႃႇပီႇၶိဝ်းၼႆ ၼႆၵေႃႈ ႁဝ်းၶႃႈၵေႃႈသိုဝ်ႉမႃး ၶႂ်ႈသႂ်ႇၽူင်မႃႇလႃႇ ဝႃႈၼၼ်ၶႃႈၼေႃႈ ၽွင်မႃႇဢၢင်ႇၶၢင် ဝႃႈၼၼ်ၵေႃႈ ႁဝ်းၶႃႈၵေႃႈသိုဝ်ႉမႃးသႂ်ႇလႆႈၼႆၶႃႈၼေႃႈ။ ႁဝ်းၵေႃႈသိုဝ်ႉမႃး ပႆႇၵေႃႈ ႁဝ်းၶႃႈမႃးသႂ်ႇ ၼၼ်ႉၼႆ ႁဝ်းၵေႃႈၶူၼ်ႉၶူၼ်ႉသႂ်ႇလွၵ်းၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇၼႆႉၼိုင်ႈၵူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်း ၶႃႈတေသႂ်ႇၽွင်ၶဝ်ႈၼႆၶႃႈၼေႃႈ၊ ၽွင်ၶဝ်ႈၸဝ်ႈၼႆၶႃႈၼေႃႈ။ นี่ก็จะมาทำพริกกรอบนะครับ ขนมพริก เราก็จะใส่แป้งข้าวเจ้านะครับ แป้งข้าวเจ้า อันนี้ก็จะทำแบบธรรมดาธรรมดานะครับ ใส่แป้งข้าวเจ้า แล้วก็จะใส่งาขาวนะครับ พริกนี่ก็เราต้มมาแล้วนะครับ ต้มมาสามน้ำ ต้มสามน้ำแล้วนะครับ เราเอาเม็ดออกแล้วก็ต้มน้ำสามน้ำแล้วนะครับ แล้วเราก็ใส่งา นี่ก็ใส่งาหน่อยครับเนาะ งานี่ก็จะใส่เยอะหน่อย งามันได้หอมหน่อยครับเนาะ ข้าก็ได้ใส่น้ำอีกนิดหน่อยครับเนาะ แล้วก็ใส่เกลือหน่อยครับ แล้วก็ของหวานนะครับ ชูรสนะครับ ก็ทำแบบธรรมดาธรรมดานะครับ ไม่ได้ซื้อไอ้ผงมะระ ผงไอ้สไปซี่ แล้วก็ผงไอ้แบบต้มยำอะไรอย่างเงี้ย ไม่ได้ซื้อมาเลยนะครับ อันนี้ก็จะทำแบบธรรมดาธรรมดานะครับ ง่ายๆ ครับ เราทำกินเองไม่เป็นไร มือเรา เราล้างแล้ว ต้องใส่ถุงมือ ႁဝ်းၵေႃႈ ၶူၼ်ႉတူၺ်းၼႆၶႃႈၼေႃႈ။ သင်ဝႃႈပႅင်ႈမၼ်း ၽွင်ၶဝ်ႈမၼ်းဢေႇၼႆၵေႃႈ ႁဝ်းၶႃႈၵေႃႈသႂ်ႇထႅင်ႈၼႆၶႃႈၼေႃႈ။ တူၺ်းတႄႉ တိုၵ်ႉလႅပ်ႈဢေႇယူႇဢႃႈ။ ၶႃႈဢမ်ႇၸိူၼ်းၼမ်ႉမၼ်းဝႆႉႁိုင်ၼႆၶႃႈ၊ ၼမ်ႉမၼ်းမၢင်ဢိတ်းဢိတ်းၼႆၶႃႈၼေႃႈ။ ၼႆႉၵေႃႈ ၵူဝ်ၶႃႈ။ ႁဝ်းၶႃႈတေၶႂ်ႈၽေႃႇ တေၶႂ်ႈဢဝ်ၽွင်ၶဝ်ႈမၼ်းသႂ်ႇၼႂ်းၼမ်ႉ ႁႂ်ႈဢဝ်မၢၵ်ႇၽိတ်ႉမၼ်း မႃးၸုမ်ႇလူင်းၵႂႃႇၼႂ်းၼမ်ႉမၼ်းၵေႃႈလႆႈ၊ ပေႃးၵေႃႈ ၸင်ႇလႆႈၶူဝ်ႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈတေၶူၼ်ႉသႂ်ႇလေႃးၵၼ်ႁဵတ်းၼႆၵူၺ်းၼႆၶႃႈၼေႃႈ။ ၼႆႉၶႃႈ ၶႆႇၶႅမ်ႉၼႃႇၶႃႈ ၼႆႉတႄႉ။ ၶွင်မၢၵ်ႇၽိတ်ႉ မၢၵ်ႇၽိတ်ႉဝၢၼ် ၶဝ်ႈမုၼ်းမၢၵ်ႇၽိတ်ႉၼႆၼေႃႈ။ ၶဝ်ႈမုၼ်းမၢၵ်ႇၽိတ်ႉ တေလႆႈဝႃႈႁိုဝ် ၶၢင်ပွင်းမၢၵ်ႇၽိတ်ႉၼႆၶႃႈတေႃႈ။ တေမိူၼ်ၶၢင်ပွင်းဝႆႉ။ ၼမ်ႉမၼ်းၶႂ်ႈၼမ်ဢိတ်းၼိုင်ႈၶႃႈၼေႃႈ။ ၶွင်ၶဝ်မၼ်းၼၢင်းလႆႈၶႂ်ႈဢေႇ မၼ်းၵူဝ်ၼမ်ႉယဝ်ႉ မၼ်းၸိူမ်ၵႂႃႇမူတ်းၵႂႃႇမူတ်း။ ၵေႃႈၸႂ်ႉမိုဝ်းဢဝ်ယဝ်ႉဝႃႈ ႁဵတ်းၵိၼ်ၵေႃႉလဵဝ်ၵူၺ်း မိုဝ်းၵေႃႈလၢင်ႉယဝ်ႉၼႃႇ။ ၼႆၶႃႈ လႆႈမိူၼ်ၼႆၶႃႈ။ သႂ်ႇၶွင်ၶဝ်မၼ်းယဝ်ႉယဝ်ႉ သႂ်ႇၵိရိယႃႇမၼ်းယဝ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၼမ်ႉမၼ်းၵေႃႈမႆႈၼႃႇယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးၶူဝ်ႈၵၼ်ယဝ်ႉၼႆၶႃႈၼေႃႈ။ ၼႆၶႃႈ ႁဝ်းၵေႃႈၶႄႉၶႄႉၼႃႇ မၼ်းတေမႃးၸပ်းၵၼ်ၼႆၶႃႈၼေႃႈ။ ၼမ်ႉမၼ်းမၼ်းမႆႈၼႃႇၼႆၶႃႈၼေႃႈ၊ ၶူဝ်ႈၶိုင်ႈဢမ်ႇလႆႈၼႆၶႃႈ၊ ၵူဝ်မၼ်းၶႅမ်ႉၼႆၶႃႈၼေႃႈ။ မေႃႈမၼ်းပဵၼ်မေႃႈသတူႉၼႆၶႃႈၼေႃႈ၊ မၼ်းပပ်ႇ တၢင်းမႆႈမၼ်းဢမ်ႇလႆႈၼႆၶႃႈၼေႃႈ။ မၢၵ်ႇၽိတ်ႉၶူဝ်ႈႁဝ်းယဝ်ႉယဝ်ႉၼႆၶႃႈၼေႃႈ။ ၼၼ်ႉၵေႃႈ တေႁွင်ႉဝႃႈ ၶဝ်ႈမုၼ်းမၢၵ်ႇၽိတ်ႉၼႆၵေႃႈလႆႈၼႆၶႃႈ ၼႆၶႃႈ။ ၶၢင်ပွင်းမၢၵ်ႇၽိတ်ႉၼႆၶႃႈ။ ဢၼ်ၼၼ်ႉၵေႃႈ မၢၵ်ႇၽိတ်ႉလုင်းၼုမ်ႇၵိၼ်ၶွႆၼႆ ၼႆၶႃႈ တီႈမိူဝ်ႈၼႆႉၼႆၶႃႈ။ ၼႆၼႃႇၶႃႈၼႃႇ။ ၼႆႉ ဢၼ်တီႈပဵၼ်မဵတ်ႉသီၶၢဝ်ၶၢဝ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈပဵၼ်ႁူၺ်ႈမၢၵ်ႇၽိတ်ႉၼႆၶႃႈၼေႃႈ၊ ပဵၼ်ငႃးၼႆၶႃႈၼေႃႈ။ ႁူၺ်ႈမၼ်းတႄႉ ႁဝ်းဢဝ်ဢွၵ်ႇပႅတ်ႈမူတ်းယဝ်ႉၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉၵေႃႈ သိုဝ်ႉမႃးတၢင်ႇငိုၼ်း 5 တွင်ႇၼႆၶႃႈဢႃႈ၊ 20 ဝၢတ်ႇၼႆၵေႃႈ လႆႈမွၵ်ႈၼၢႆးၼိုင်ႈၼႆၶႃႈ။ ၼႆၶႃႈ ၼႆၶႃႈ ဝၢၼ်ႇၼိုင်ႈၵေႃႈ မွၵ်ႈၼၢႆးၼိုင်ႈၼႆၶႃႈၼေႃႈ။ ၼႆၶႃႈ ၼႆၶႃႈ။ ၵွင်ႈမၼ်းၾူဝ်းၵတ်ႉ။ ၵႆႇၼႃႇ မေႃႈဢဝ်မႃးၵၼ်ၸႃႉ။ ဢေႃႈၶႃႈ ၼႆၶႃႈ မၢၵ်ႇၽိတ်ႉႁဝ်းၵေႃႈ ၶူဝ်ႈယဝ်ႉယဝ်ႉၼႆၶႃႈၼေႃႈ။ မၼ်းၵေႃႈယဝ်ႉယဝ်ႉ ၶူဝ်ႈယဝ်ႉယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးၵိၼ်တူၺ်းဝႃႈ မၼ်းၽဵတ်းႁႃႉ ဢမ်ႇၽဵတ်းၼႆၶႃႈၼေႃႈ။ ၼႆၶႃႈ။ မၼ်းၽဵတ်းႁႃႉ ဢမ်ႇၽဵတ်းၼႆၶႃႈၼေႃႈ။ တေၸၢမ်းမႃးၵိၼ်တူၺ်းၼႆၶႃႈၼေႃႈ။ ၼႆႉၼႃႇၶႃႈ။ เฮ้ย เคยกินแล้วอะ ၵိၼ်လႆႈလႄႈ။ กรอบไหม กรอบอร่อย ၵွပ်ႇ ၵွပ်ႇလီၼႆၶႃႈၼေႃႈ။ ယူႇဢမ်ႇၽဵတ်းၵေႃႈၽဵတ်းယူႇ။ เผ็ด ၽဵတ်းဢိတ်း တႄႉဝႃႈ ပေႃးပဵၼ်လုၵ်ႈဢွၼ်ႇတႄႉ เผ็ดนำอะเนาะ တေၽဵတ်းၼမ်ယူႇ။ ပေႃးဝႃႈမိူဝ်ႈၶႃႈတူမ်ႈၼႆႉ ၶႃႈတူမ်ႈသၢမ်ၼမ်ႉယဝ်ႉၼႃႇၵေႃႈ တႄႉဝႃႈၶႃႈဢမ်ႇပေႃးတူမ်ႈႁိုင်ၼႆၶႃႈၼေႃႈ။ သင်ဝႃႈၶႃႈတူမ်ႈႁိုင်လိူဝ်သေၼႆႉၵေႃႈ တေဢမ်ႇၽဵတ်းၵၼ်ၼႆၼင်ႇၵဝ်ႇၼႆၶႃႈၼေႃႈ။ တႄႉဝႃႈၵိၼ်လႆႈယူႇၶႃႈ။ อร่อย เหมือนเราซื้อเบอร์ด้วยนะ เนาะ เผ็ดหวาน ก็กินน้ำแซ่บๆ กินหมดร้าน ဢေႃႈၶႃႈ ၼႆၶႃႈ ၵိၼ်လဵၼ်ႈပေႃးတေမူတ်းယဝ်ႉၼႆၶႃႈၼေႃႈ။ ၶိုၼ်းၼႆႉၵေႃႈယဝ်ႉဢႃႈ မိူဝ်ႈၵႆႈႁဵတ်း မိူဝ်ႈႁဝ်းႁဵတ်းမိူဝ်ႈၵႆႈၼႆႉ ဢၢႆမၢၵ်ႇၽိတ်ႉမၼ်းမဵၼ် ဢၢႆမၢၵ်ႇၽိတ်ႉမၼ်းႁႅင်းၼႃႇၼႆ ၶီႈမုၵ်ႈပေႃးတၼ်းပေႃးတိၼ်ၼေႃႈၼႆၶႃႈၼေႃႈ။ ၵူၼ်းၼင်ႇပေႃးတၼ်းၼေႃႈ ၶီႈမုၵ်ႈပေႃးလႆဢႃႈၼႆ။ ဢဝ်မႃးႁႂ်ႈမၼ်း ၶဝ်လၢတ်ႈမိူဝ်ႈလဵဝ်ၼႆႉၼႃႇ ၵမ်းတတ်းဢဝ်ဝႆႉ။ ဢႃႈ မူၺ်ႉဢႃႈ။ อร่อย ၶွပ်ႇလႄႈ ႁႃႉ ၶွပ်ႇ။ ဝႃႈလႆႈဝႆႉၵိၼ်ထႅင်ႈၸၢင်ႈဝၼ်းၼႆဝႃႇ။ မီး ၸၢင်ႈဝႆႉဢဝ်ၶိုၼ်းၼႆႉၵေႃႈ မူတ်းယဝ်ႉ။ ဢဝ်မႃး ဢဝ်မႃး ဢဝ်မႃး။ မူတ်းယဝ်ႉ။ ဢေႃႈၶႃႈ မိူဝ်ႈၼႆႉၵေႃႈ ၼႆႉၵေႃႈ ၼႃႈၼိုင်ႈဝႆႉၼႃႇၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။